တႄႇသေမိူဝ်ႈဝၼ်းထီႉ 26 ၼႂ်း 7 လိူၼ် ဢမ်ႇၼၼ်ၵေႃႈ လိူၼ်ၵျူႇလၢႆႇ ပီ 2026 တေႃႇထိုင်ၼႂ်းဝၼ်းထီႉ 31 ၼႂ်း 7 လိူၼ် ပီ 2026 ၼႆႉၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉ လႆႈဝႃႈလိုဝ်းလင်တႄႉတႄႉဝႃႈ ၼႂ်းမိူင်းၸိုင်ႈထႆးၽွင်းယၢမ်းတေႃႈလဵဝ်ၶႃႈၼေႃႈ။ ၵဵဝ်ႇၵပ်းဝႆႉလွင်ႈ ၸၢဝ်းရတ်ႉသျႃး ၵူၼ်းၼုမ်ႇၸၢဝ်းရတ်ႉသျႃး သွင်ၵေႃႉပီႈၼွင်ႉ ၺႃးၵူၼ်းႁၢႆႉၵူၼ်းမိူၵ်ႈၶဝ်သွင်ၵေႃႉ လႆႈၶႃႈႁႅမ်တၢႆ ၼင်ႇႁၢႆႉႁၢႆႉၸႃႉၸႃႉ ၼင်ႇမိူၵ်ႈမိူၵ်ႈလိူင်ႇလိူင်ႇၶႃႈၼေႃႈ။ လႄႈၸိူင်ႉႁိုဝ်လႃႇၼႆ ၶၢဝ်ႇငၢဝ်းၼႆႉ လီသူၼ်ၸႂ်တႄႉတႄႉဝႃႈဝႃႈ လႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တိုၵ်ႉၺွပ်းတူဝ်ၵူၼ်းႁၢႆႉလႆႈၶမ်ႈၼႆႉ ႁူဝ်ၶမ်ႈၼႆႉၵူၺ်းၶႃႈၼေႃႈ။ လႄႈလွင်ႈတၢင်းၶၢဝ်ႇၼႆႉ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ လႄႈမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 31 ၼႂ်း 7 လိူၼ် ဢမ်ႇၼၼ်ၵေႃႈ လိူၼ်ၵျူႇလၢႆႇ ပီ 2026 ၶႃႈၼေႃႈ။ ၸၢဝ်းၶိူဝ်းရတ်ႉသျႃး သွင်ၵေႃႉပီႈၼွင်ႉၼႆႉၼႆႉ ၶဝ်မုင်ႉႁေႃႁိူၼ်းၶဝ်ၼႆႉၶႃႈၼေႃႈ ၶၢႆႉမႃးယူႇ ၶၢႆႉမႃးလိုဝ်ႈသဝ်းတီႈၼႂ်းမိူင်းထႆးၼႆႉၼႆႉ ၸဵမ်မိူဝ်ႈပီ 2018 ပုၼ်ႉယဝ်ႉ မႃးယူႇၼႂ်းမိူင်းၸိုင်ႈထႆးၼႆႉၶႃႈၼႃႇ။ လႄႈၼႆႉ ၼႂ်းဝၼ်းထီႉ 26 ၼႂ်း 7 လိူၼ် ၶၢဝ်းယၢမ်း 10 မူင်းၵၢင်ၶိုၼ်းၼၼ်ႉသမ်ႉၼႆႉ ၶႃသွင်ၵေႃႉပီႈၼွင်ႉၶႃႈၼေႃႈ ၸိုဝ်ႈၼွင်ႉၸၢႆးမၼ်း တေႁွင်ႉဝႃႈ ရူဝ်းမၼ်း ဢႃႇယုဢသၢၵ်ႈလႆႈ 17 ပီ၊ ၸိုဝ်ႈပီႈၼၢင်းမၼ်း တေႁွင်ႉဝႃႈ တႆႇယႃႇၼႃႉၼႆၶႃႈၼေႃႈ ဢႃႇယုလႆႈ 22 ပီ။ ၶႃသွင်ၵေႃႉပီႈၼွင်ႉၼႆႉၼႆႉ ၶီႇလူတ်ႉဢွၵ်ႇၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ တီႈၼႂ်းလၢၼ်ႉၼၼ်ႉၶႃႈၼေႃႈ တီႈသေႇဝႅၼ်ႇၼႆႉ ဢွၵ်ႇၵႂႃႇၶၢဝ်းယၢမ်း 10 မူင်းၵၢင်ၶိုၼ်း ၼႂ်းဝၼ်းထီႉ 26 ၼၼ်ႉၶႃႈၼေႃႈ။ ပေႃးၵႂႃႇၼႆႉ သမ်ႉၵႂႃႇထူပ်းႁၼ် ၵူၼ်းႁၢႆႉၵူၼ်းမိူၵ်ႈၵူၼ်းလိူင်ႇ ဢၼ်ၶီႇလူတ်ႉၶိူင်ႈမႃး ၸိုဝ်ႈႁွင်ႉဝႃႈ ဢၢႆႈပွင်ႇၼႆႉ တင်းဢၢႆႈထူင်းၼႆႉၶႃႈၼေႃႈ။ ပေႃးဝႃႈဢၢႆႈၼႆႉ ၶႃသွင်ၵေႃႉၼႆႉ မႃးႁၼ်ဢဝ် ၶႃသွင်ၵေႃႉပီႈၼွင်ႉယဝ်ႉၼႆၵေႃႈ မႃးၺွပ်းဢဝ်ၵႂႃႇသေယဝ်ႉလႄႈၼႆႉ ၸူၼ်လူတ်ႉၶိူင်ႈၵႂႃႇလႄႈ ဢၼ်ၼႆႉတေပဵၼ်ၼႂ်းၸႄႈတွၼ်ႈၶျူၼ်းပူႇရီႇၶႃႈၼေႃႈ။ ၶဝ်လႆႈလိုမ်းလၢတ်ႈၵႂႃႇ ၸႄႈတွၼ်ႈမၼ်းမိူဝ်ႈၵႆႈ လႄႈၼႆႉ ၵႂႃႇၶႃႈတၢႆ ႁၢႆႉႁၢႆႉၸႃႉၸႃႉသေယဝ်ႉလႄႈၼႆႉ ဢဝ်လူတ်ႉၶိူင်ႈ ၶႃသွင်ၵေႃႉပီႈၼွင်ႉၼႆႉ ၵႂႃႇၽင်လိၼ် လႄႈ မိူဝ်ႈလၢႆဝၼ်းပူၼ်ႉၼၼ်ႉၼႆႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၵႂႃႇႁၼ်ဢွင်ႈတီႈဢၼ်ၶဝ်ၽင်သေယဝ်ႉလႄႈၼႆႉ ၶုတ်းဢွၵ်ႇမႃး ၵူၺ်းၵႃႈဝႃႈ တူဝ်ၶႃသွင်ၵေႃႉၼႆႉၵေႃႈ ပႆႇၺွပ်းလႆႈ မႃးၺွပ်းလႆႈ တီႈၼႂ်းၸႄႈတွၼ်ႈသႃႇၵႅဝ်ႈၼႆႉ ၼႂ်းဝၼ်းထီႉ 31 ၼႂ်း 7 လိူၼ် ဢၼ်ၼၼ်ႉၵေႃႈ လိူၼ်ၵျူႇလၢႆႇ မိူဝ်ႈႁူဝ်ၶမ်ႈ ၶမ်ႈၶမ်ႈမိူဝ်ႈၵႆႈၼႆႉၶႃႈၼေႃႈ။ ယူႇတီႈၸဝ်ႈၼႃႈတီႈၶဝ် ၺွပ်းလႆႈယဝ်ႉၼႆႉ ၵေႃႉပဵၼ်ဢၢႆႈပွင်ႇဢၼ်ၼၼ်ႉၼႆႉ လၢတ်ႈၶႃႈၼေႃႈ။ မၼ်းၸၢႆးလၢတ်ႈဝႃႈႁိုဝ်လႃႇၼႆ ၵူၼ်းၸၢႆး ဢၼ်ၸိုဝ်ႈႁွင်ႉဝႃႈ ရူဝ်းမၼ်းၼၼ်ႉၼႆႉ မၼ်းၸၢႆးလႆႈဢဝ်ၵွင်ႈယိုဝ်းတၢႆသေဢမ်ႇၵႃး ၵေႃႉဢၼ်ပဵၼ်ၼၢင်းယိင်းၼၼ်ႉတႄႉၵေႃႈ မၼ်းၸၢႆးၼႆႉ ထုပ်ႉထုပ်ႉတွႆႇတွႆႇ ယဝ်ႉလႄႈၼႆႉ ထိုင်တီႈပေႃးလႆႈလူႉသဵင်ႈဢသၢၵ်ႈသၢႆၸႂ်။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ထၢမ်မၼ်းၼၼ်ႉၶႃႈၼေႃႈ။ မႂ်းႁဵတ်းဢဝ်တၢႆမၼ်းလႃႇ ႁဵတ်းသင်လႄႈ မႂ်းႁဵတ်းၸိူင်ႉၼႆလႃႇၼႆ ၶႃလႆႈဢဝ်ၶေႃႈဢၢင်ႈဝႃႈ ၸူၼ်လူတ်ႉၶိူင်ႈ ၵူဝ်ၶႃသွင်ၵေႃႉလႅၼ်ႈၵႂႃႇလၢတ်ႈပိူၼ်ႈၼႆၶႃႈၼေႃႈ။ လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ မႂ်းၵၼ်ႉၸၼ်လူလၢႆမၼ်းၼႆ တွင်ႈလႆႈဢဝ်တၢႆယူႇၼႆ။ ၵူၺ်းၵႃႈ မၼ်းၸၢႆးတႄႉဝႃႈ ဢမ်ႇလႆႈၵၼ်ႉၸၼ်လူလၢႆ။ ၵူၺ်းၵႃႈဝႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ယင်းတိုၵ်ႉၸႅတ်ႈႁႃၸႅတ်ႈထၢမ်ယူႇၶိုၵ်ႉၶိုၵ်ႉၶႃႈၼေႃႈ။ လႄႈ မိူဝ်ႈၵႆႈၼႆႉၵူၺ်း မိူဝ်ႈၵၢင်ၶမ်ႈ 7 မူင်းၼႆႉၶႃႈၼေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ၺွပ်းဢဝ်တူဝ်ၶႃသွင်ၵေႃႉၼႆႉသေၼႆႉ ၵႂႃႇၸီႉၼႄဢွင်ႈတီႈ တီႈၼႂ်းၸႄႈတွၼ်ႈၶျူၼ်းပူႇရီႇ တီႈၼႂ်းပႃႇႁဵဝ်ႈ ပႃႇႁဵဝ်ႈၵဝ်ႇၼႆႉၶႃႈၼေႃႈ ပႃႇႁဵဝ်ႈၵဝ်ႇၸၢဝ်းၶႄႇတီႈၼိုင်ႈ ပဵၼ်ၼႂ်းထိူၼ်ႇၼႂ်းပႃႇ တီႈတႄႉဝႃႈၶႃႈၼႃႇ ႁႂ်ႈၵႂႃႇၸီႉၼႄဢွင်ႈတီႈၽင် ဢၼ်ပဵၼ်တီႈဢၼ်ၶႃလႆႈႁဵတ်းသၢင်ႈၶႃႈၼေႃႈ။ ၵမ်းၼႆႉသမ်ႉၼႆႉ မၼ်းလိုဝ်း မီးၶၢဝ်ႇလိုဝ်းဢွၵ်ႇမႃးထႅင်ႈ တူဝ်တၢႆတင်းမူတ်းတင်းသဵင်ႈ ဢၼ်ၶႃဢဝ်တၢႆၼႆႉၼႆႉ ပဵၼ်ႁႃႈၵေႃႉၵမ်းလဵဝ်ၼႆၶႃႈၼေႃႈ။ ယွၼ်ႉသင်ပဵၼ်ႁႃႈၵေႃႉၼႆ မိူဝ်ႈၽွင်းၶႃတိုၵ်ႉႁဵတ်းသၢင်ႈပၼ်ႁႃဢၼ်ၼႆႉယူႇၼႆႉ မိူဝ်ႈၽွင်းၶႃတိုၵ်ႉၺွပ်းလုၵ်ႈဢွၼ်ႇၸၢဝ်းၶိူဝ်းရတ်ႉသျႃး ၵူၼ်းၼုမ်ႇၸၢဝ်းရတ်ႉသျႃးယူႇၼႆႉ မိူဝ်ႈၽွင်းတိုၵ်ႉတေဢဝ်တၢႆၸိူင်ႉၼၼ်ၶႃႈၼေႃႈ။ ၵူၼ်းဝၢၼ်ႈႁိမ်းႁွမ်း ပွတ်းတွၼ်ႈၼၼ်ႉသမ်ႉ ၵႂႃႇႁၼ် တင်းမႄႈတင်းလုၵ်ႈ ဢေႇမွၵ်ႈ သၢမ်ၵေႃႉၼႆၶႃႈၼေႃႈ။ ၼၼ်ႉၵေႃႈ ၶႃလႆႈဢဝ်တၢႆပႃးၼႆၶႃႈၼႃႇ။ ၵူၺ်းၵႃႈဝႃႈၼၼ်ႉတႄႉ ပႆႇယိုၼ်ယၼ်လႆႈလီၶႃႈၼေႃႈ။ တိုၵ်ႉမီးၶၢဝ်ႇလိုဝ်းဢွၵ်ႇမႃးဝႆႉ လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၵေႃႈ ယင်းတိုၵ်ႉ ၸႅတ်ႈႁႃၸႅတ်ႈထၢမ်ယူႇၶိုၵ်ႉၶိုၵ်ႉ လႄႈ ပေႃးဝႃႈၶၢဝ်ႇငၢဝ်းၼႆႉ ၶိုပ်ႈၼႃႈမႃးထႅင်ႈၸိူင်ႉႁိုဝ် တေလႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ မိူဝ်ႈၽုၵ်ႈၼႆႉ ၶႃႈၸင်ႇၵွႆႈမႃးဢပ်ႉတဵတ်ႉ လဝ်ႈလၢတ်ႈၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵၢပ်ႈပၢၼ်တေႃႈလဵဝ်ၼႆႉ လီၵူဝ်တႄႉတႄႉဝႃႈၶႃႈၼႃႇ။ ဢေႃႈၶႃႈ တေပဵၼ်ၸိူင်ႉႁိုဝ်မႃးထႅင်ႈ လႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ ၸင်ႇၵွႆႈမႃးဢပ်ႉတဵတ်ႉပၼ်ပီႈၼွင်ႉ တႆးၵေႃႉတႆးသဵဝ်ႇၶဝ် ႁႂ်ႈပေႃးၶိုတ်းၶိုတ်းၸမ်ၸမ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။